မိူဝ်ႈၵမ်ႇၽႃႇလေႃးၵႃႉ ပႆႇတႄႇပဵၼ်မႃးၼၼ်ႉ မီးဝႆႉထႃႇဝရႃႉၽြႃးၸဝ်ႈ ဢၼ်မျၢတ်ႈမူးၸၢင်ႇသူလဵဝ်ၵူၺ်းၶႃႈဢေႃႈ။ မၼ်းၸဝ်ႈၽၼ်းသၢင်ႈႁဵတ်းပဵၼ်ၵမ်ႇၽႃႇလႄႈ ၵူႈသင်ႇၵူႈပိူင်ၶႃႈဢေႃႈ။ ၼႂ်းဢၼ်မၼ်းၸဝ်ႈၽၼ်းသၢင်ႈႁဵတ်းပဵၼ်ၼၼ်ႉ ၵူၼ်းၼႆႉပဵၼ်ဢၼ်ယႂ်ႇမျၢတ်ႈ ၶိုၵ်ႉၶႅမ်ႉသုတ်းသေပိူၼ်ႈၶႃႈဢေႃႈ။ မၼ်းၸဝ်ႈၽၼ်းသၢင်ႈၵူၼ်းၸၢႆးလႄႈၵူၼ်းယိင်းသေယဝ်ႉ ႁႂ်ႈၶဝ်ယူႇသဝ်းတီႈၼႂ်းသူၼ်ဢၼ်သႃႇယႃႇၼၼ်ႉၶႃႈဢေႃႈ။ မၼ်းၸဝ်ႈသင်ႇလၢတ်ႈတီႈၶဝ်ဝႃႈ လိူဝ်သေမၢၵ်ႇမႆႉတူၼ်ႈလဵဝ် ဢၼ်မီးၼႂ်းၵၢင်သူၼ်ၼၼ်ႉ ၶဝ်ၵိၼ်လႆႈၵူႈမဵဝ်း ဢၼ်မီးၼႂ်းသူၼ်ၼၼ်ႉၶႃႈဢေႃႈ။ ပေႃးၵိၼ်မၢၵ်ႇမႆႉၼႂ်းၵၢင်သူၼ်ၼၼ်ႉ တေလႆႈတၢႆၼႆၶႃႈဢေႃႈ။ ၶဝ်သွင်ၵေႃႉၼၼ်ႉ ဢမ်ႇထွမ်ႇၵႂၢမ်းၽြႃးပဵၼ်ၸဝ်ႈသေယဝ်ႉ ၵိၼ်မၢၵ်ႇမႆႉတီႈတူၼ်ႈဢၼ်မီးၼႂ်းၵၢင်သူၼ်ၼၼ်ႉၶႃႈဢေႃႈ။ ယွၼ်ႉၶဝ်သွင်ၵေႃႉၼၼ်ႉ လိူဝ်ၵႂၢမ်းၽြႃးပဵၼ်ၸဝ်ႈလႄႈ ဝူတ်ႈဢၵုသူဝ်ႇၵေႃႈ ၶဝ်ႈမႃးတီႈၼႂ်းၵူၼ်းႁဝ်းၶႃႈဢေႃႈ။ ၵမ်းၼၼ်ႉ တၢင်းဢၼ်ၵပ်းသိုပ်ႇသိုၵ်းသမ်ႇၵၼ်တင်းၽြႃးပဵၼ်ၸဝ်ႈၵေႃႈ လႆႈလူႉလႅဝ်ပႅတ်ႈသေယဝ်ႉ မဵဝ်းၵူၼ်းတင်းသဵင်ႈၵေႃႈ မိူဝ်ႈလဵဝ်လႆႈယူႇယၢၼ်ၵႆၵၼ်တင်းၽြႃးပဵၼ်ၸဝ်ႈၶႃႈဢေႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈမီးတၢင်းၶိုင်ပွင်ဢၼ်ၼိုင်ႈၶႃႈဢေႃႈ။ ၵူၼ်းတင်းၼမ်တင်းလၢႆ ႁူမ်ႈပႃးသူၶဝ်ႁဝ်းၶႃႈၵေႃႈ လႆႈလိူဝ်ၵႂၢမ်းၽြႃးပဵၼ်ၸဝ်ႈမႃးၶႃႈဢေႃႈ။ ႁဝ်းၶႃႈတင်းလၢႆ လႆႈယူႇယၢၼ်ၵႆၵႃႈတီႈၽြႃးၼၼ်ႉ ယွၼ်ႉဝူတ်ႈဢၵုသူဝ်ႇႁဝ်းၶႃႈဢေႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈႁၵ်ႉႁဝ်းၶႃႈႁႅင်းၼႃႇလႄႈ ၶႂ်ႈထိင်းသိမ်းတၢင်းၵပ်းသိုပ်ႇသိုၵ်းသမ်ႇႁဝ်းၶႃႈတင်းမၼ်းၸဝ်ႈၶႃႈဢေႃႈ။ ၵွပ်ႈၼႆ ၽြႃးပဵၼ်ၸဝ်ႈသူင်ႇသြႃႇသွၼ်လႄႈ ၵူၼ်းၽြႃးပဵၼ်ၸဝ်ႈ တႃႇတေမႃးလၢတ်ႈႁဝ်းၶႃႈ လွင်ႈတၢင်းၶိုင်ပွင်မၼ်းၸဝ်ႈၶႃႈဢေႃႈ။ လွင်ႈတၢင်းၶိုင်ပွင်မၼ်းၸဝ်ႈၼၼ်ႉၸမ်ႉ မၼ်းၸဝ်ႈတေမႃးတီႈၵမ်ႇၽႃႇလိၼ်မိူင်း တႃႇတေထိင်းသိမ်းတၢင်းၵပ်းသိုပ်ႇသိုၵ်းသမ်ႇတင်းမၼ်းၸဝ်ႈၶႃႈဢေႃႈ။ မိူဝ်ႈယၢမ်းမၼ်းထိုင်မႃးၼၼ်ႉ ၽြႃးပဵၼ်ၸဝ်ႈပွႆႇၸႂ်ႉၸဝ်ႈယေႇသုၼၼ်ႉ မႃးၼိူဝ်ၵမ်ႇၽႃႇလိၼ်မိူင်း တႃႇတေဢဝ်ဝူတ်ႈဢၵုသူဝ်ႇၵူၼ်းႁဝ်းဢွၵ်ႇပႅတ်ႈၶႃႈဢေႃႈ။ ၸဝ်ႈယေႇသုၼႆႉ တၢႆၼိူဝ်သဝ်လၵ်းဝႃးမိုဝ်းတၢင်ႁဝ်းၶႃႈ တႃႇတေဢဝ်ဢပျတ်ႈတၢင်းၽိတ်း ဢၼ်ႁဝ်းၶႃႈလႆႈႁဵတ်းပူၼ်ႉပႅၼ်ဝႆႉၼၼ်ႉၶႃႈဢေႃႈ။ မၼ်းၸဝ်ႈတၢႆပုၼ်ႈတႃႇဝူတ်ႈဢၵုသူဝ်ႇႁဝ်းၶႃႈဢေႃႈ။ မၼ်းၸဝ်ႈလႆႈၶၢမ်ႇပၼ်ဢပျတ်ႈပုၼ်ႈတႃႇႁဝ်းၶႃႈ ၼင်ႇႁိုဝ်ႁဝ်းၶႃႈတၵ်းလႆႈမီးတၢင်းၵပ်းသိုပ်ႇသိုၵ်းသမ်ႇတင်းၽြႃးပဵၼ်ၸဝ်ႈၼၼ်ႉၶႃႈဢေႃႈ။ ဝၢႆးသေၸဝ်ႈယေႇသုတၢႆယဝ်ႉ 3 ဝၼ်း မၼ်းၸဝ်ႈလုၵ်ႉသေၵႃႈတီႈတၢင်းတၢႆ ၶိုၼ်းလိပ်းမႃးသေယဝ်ႉ မိူဝ်ႈလဵဝ်မီးယူႇတီႈၼိူဝ်မိူင်းၵၢင်ႁၢဝ်ၶႃႈဢေႃႈ။ ပေႃးႁဝ်းၶႃႈယုမ်ႇယမ်ၸဝ်ႈယေႇသုသေ ၸွမ်းလင်မၼ်းၸဝ်ႈၼႆၸိုင် မိူဝ်ႈလဵဝ်ႁဝ်းၶႃႈတေလႆႈမီးတၢင်းၵပ်းသိုပ်ႇသိုၵ်းသမ်ႇ ဢၼ်ထိင်းသိမ်းတင်းၽြႃးပဵၼ်ၸဝ်ႈသေယဝ်ႉ ယူႇလႆႈၸွမ်းမၼ်းၸဝ်ႈၶႃႈဢေႃႈ။ ဢၼ်မၼ်းၶိုၼ်းတႅၼ်းတွပ်ႇသေပၼ်ၼၼ်ႉ ပဵၼ်တၢင်းႁၵ်ႉမဵတ်ႉတႃႇဢၼ်လီယၢမ်း။